သုင်ၶႃႈ ၼႆႉၵေႃႈ တေမႃးႁဵတ်းၼိူဝ်ႉၵႆႇဢုပ်ႇလၢႆးငၢႆႈၶႃႈၼႃႈ။ ပႆႇမႃးတူၺ်းၸွမ်းၵၼ်ၶႃႈၼႃႈ။ ၶိူင်ႈမၼ်းၵေႃႈ မီးမၢၵ်ႇၶိူဝ်သူမ်ႈ လႄႈၵေႃႈ ၽၵ်းမီႇႁူဝ်လႅင် ၽၵ်းမီႇႁူဝ်ၶၢဝ် လႄႈၵေႃႈ မၢၵ်ႇၽိတ်ႉ ၶႃးႁွမ်ၶႃႈၼေႃႈ။ လႄႈၵေႃႈ ၵိူဝ်ၽွင်ဝၢၼ် ၸိူဝ်းၼႆႉၶႃႈၼေႃႈ။ ၼႆႉၵိူဝ်ၶႃႈ ဢၼ်ၼႆႉၽွင်မိၼ်ႉ ဢၼ်ၼႆႉၽွင်ဝၢၼ်ၶႃႈၼႃႈ။ ၵေႃႈ ၽွင်ၼိူဝ်ႉၵႆႇၶႃႈ ဢၼ်ၼႆႉ။ ဢူဝ်ႇၶေႇ ပႆႇမႃးတူၺ်းၸွမ်းၵၼ်ၶႃႈ။ ဢၼ်ၼႆႉပဵၼ်လၢႆးႁဵတ်းၼိူဝ်ႉၵႆႇဢုပ်ႇလၢႆးငၢႆႈၶႃႈၼႃႈ။ ဢမ်ႇပေႃးလိူဝ်ၶိူင်ႈမၼ်းၼမ်ၶႃႈ ဢၼ်ၼႆႉ။ ပႆႇမႃးတူၺ်းၸွမ်းၵၼ်ၶႃႈၼႃႈ ဝႃႈမၼ်းတေမိူၼ်ႁိုဝ်ၶႃႈၼႃႈ။ ၽိူမ်ႉၶိင်ၸွမ်းသေၶႃႈၼေႃႈ၊ လိုမ်းသႂ်ႇၶိင်ၶႃႈ။ ဢူဝ်ႇၶေႇ သႂ်ႇၶိူင်ႈလဵပ်ႈလွႆး လႄႈၵေႃႈ မႃးၵူၼ်းႁႂ်ႈမၼ်းၶဝ်ႈၵၼ်ၶႃႈ။ ၵူၼ်းမိူဝ်ႈမၼ်းလိပ်းလိပ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးတင်ႈၶႃႈၼႃႈ၊ ပႆႇမႃးတူၺ်းၸွမ်းၵၼ်ၶႃႈ။ ၼႆႉၶႃႈၼႃႈ လၢႆးႁဵတ်းၼိူဝ်ႉၵႆႇဢုပ်ႇ လၢႆးငၢႆႈၶႃႈ။ ဢမ်ႇပေႃးလိူဝ်ယၢပ်ႇၶႃႈၼႃႈ၊ ႁဵတ်းၵိၼ်ငၢႆႈငၢႆႈ ဝၢၼ်ဝၢၼ်ၶႃႈၼႃႈ။ ႁဵတ်းယဝ်ႉၶႃႈၼေႃႈ ၼိူဝ်ႉၵႆႇဢုပ်ႇလၢႆးငၢႆႈ ယိၼ်းၸူမ်းၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းၵระดิ่ง ပၼ်ၶႃႈၽွင်ႈၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၼမ်ၶႃႈ။